သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်ဢွၵ်ႇထူဝ်ႇပႃႇ ပီၶရိတ်ႉ 2022 ဝၼ်းသုၵ်း ႁွင်ႈပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈပဵၼ်ယိင်းႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ပီႈၼွင်ႉတႆးၵူၼ်းမိူင်းမွၵ်ႇ 600 ပၢႆ လႆႈပၢႆႈၽေးသိုၵ်း ယၢပ်ႇၽိုတ်ႇတႃႇၵိၼ်ယမ်ႉ။ ၽူႈလၵ်ႉၸၵ်ႉၶုတ်ႈလိူင်ႇၼမ် တီႈဝဵင်းလၢႆးၶႃႈ ပၢင်လူင် ၵူၼ်းမိူင်းသုမ်းၶူဝ်းၶွင်ႁိူၼ်းယေးၼမ်။ ပၢႆလူမ်းလႅင်ႉသၢႆၵလူင်း ၽတ်ႉၶဝ်ႈၼႂ်းၸႄႈမိူင်းရၶႅင်ႇ ၼမ်ႉထူမ်ႈလွၵ်းၼႃး 80,000 ပၢႆ မၢၵ်ႇၶဝ်ႈတဝ်ႈၼမ်ႉလူႉၵွႆမူတ်း။ ၽူႈမၢၵ်ႈမီးလုမ်ႈၾႃႉမၢႆၼိုင်ႈ ဢီႇလွၼ်ႇ မၵ်ႉ သိုဝ်ႉဢဝ်ထဝိတ်ႉတႃႇ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ပီႈၼွင်ႉၸၢဝ်းတႆးမိူင်းမွၵ်ႇ ၸႄႈတွၼ်ႈမၢၼ်ႈမေႃႇ ၸႄႈမိူင်းၶၢင် ၺႃးၸၢၵ်ႈသိုၵ်းသိူဝ် ဢိင်ၼိူဝ်သိုၵ်းၶၢင် KIA တင်းသိုၵ်းမၢၼ်ႈယိုဝ်းၵၼ် ႁူဝ်ၵူၼ်းမွၵ်ႇ 600 ပၢႆ လႆႈပၢႆႈၽေးသိုၵ်း ယၢမ်းလဵဝ်ယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ်။ သိုၵ်းမၢၼ်ႈတင်းသိုၵ်းၶၢင် KIA ပဵၼ်ပၢင်တိုၵ်းၵၼ် ၶဵင်ႈၶႅင်ၵၢၼ်သိုၵ်းၵၼ်မႃးႁၢဝ်ႈႁႅင်း ၶၢဝ်းတၢင်းလၢႆလၢႆဝၼ်းလႄႈ ၵူၼ်းဝၢၼ်ႈလူင်ၸႃႇ ဝၢၼ်ႈဝႃႉဝၢင်း ဝၢၼ်ႈၵမ်ပၢင်း ဝၢၼ်ႈၼွင်ပဝ်း ၸႄႈဝဵင်းမိူင်းမွၵ်ႇ ၸႄႈမိူင်းၶၢင် ႁူဝ်ၵူၼ်း 600 ပၢႆ တႄႇဝၼ်းထီႉ 20 တေႃႇထိုင်ဝၼ်းထီႉ 26 လိူၼ်ဢွၵ်ႇထူဝ်ႇပႃႇ လႆႈပၢႆႈၽေးသိုၵ်းဝႆႉ။ ယၢမ်းလဵဝ်လူဝ်ႇတၢင်းၸွႆႈထႅမ်ႁၢဝ်ႈႁႅင်း ပိူင်လူင်တႄႉ ပဵၼ်ၶဝ်ႈၼမ်ႉတၢင်းၵိၼ် ၽႃႈႁူမ်ႇၶူဝ်းၼွၼ်း တင်းယႃႈယႃၼႆ ႁူဝ်ပဝ်ႈၵေႃလိၵ်ႈလၢႆးလႄႈၾိင်ႈငႄႈတႆး ၸႄႈဝဵင်းမိူင်းမွၵ်ႇလၢတ်ႈ။ ၸုမ်းသိုၵ်းမၢၼ်ႈၼႆႉ တင်ႈတႄႇယိုတ်းဢႃႇၼႃႇမႃး ႁႅၼ်းသိုၵ်းလေႃႇတိုၵ်းလၢႆမူႇလၢႆၸုမ်း မိူဝ်ႈဝၼ်းထီႉ 23 လိူၼ်ဢွၵ်ႇထူဝ်ႇပႃႇ ပူၼ်ႉမႃး ၽွင်းဝၢင်းၽႅၼ်ႁဵတ်းပွႆးႁပ်ႉတွၼ်ႈ ဝၼ်းၵေႃႇတင်ႈၸုမ်းၶၢင် KIO ၼၼ်ႉ သိုၵ်းမၢၼ်ႈပွႆႇႁိူဝ်းမိၼ်သၢမ်လမ်း လူမ်ႈယိုဝ်းလႄႈ ၵူၼ်းမိူင်းၵူၼ်းသိုၵ်း လႆႈလူႉတၢႆ 60 ပၢႆ။ လွင်ႈၼႆႉ ၾၢႆႇသိုၵ်းၶၢင်ၵေႃႈ ဢမ်ႇပေႃးၸႂ် တေတွပ်ႇတႅၼ်းၶိုၼ်းႁႂ်ႈထိုင်တီႈ ဝႃႈၼႆ။ ၽူႈလၵ်ႉၸၵ်ႉၶုတ်ႈလိူင်ႇၼမ်ႁႅင်း ၼႂ်းၸႄႈဝဵင်းလၢႆးၶႃႈ မိူင်းတႆးပွတ်းၸၢၼ်း ၼႂ်းဝၼ်းထီႉ 24 လႄႈ 25 လိူၼ်ထူၼ်ႈ 10 ၼႆႉ လူတ်ႉၶိူင်ႈႁၢႆ ဢမ်ႇယွမ်းသၢမ်လမ်း၊ ၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈ ဢမ်ႇမီးလွင်ႈဢုၼ်ႇၸႂ်။ ၵူၼ်းဝဵင်းလၢႆးၶႃႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ဝၼ်းလဵဝ် လူတ်ႉၶိူင်ႈႁၢႆသွင်လမ်းၵေႃႈမီး၊ ၵမ်ႈၼမ်ႁၢႆတီႈၵၢတ်ႇ၊ ဢၼ်ႁၢႆသေဢမ်ႇလႆႈႁူႉၸွမ်းၵေႃႈမီးတင်းၼမ်။ လွင်ႈႁူမ်ႇလူမ်ႈၵူၼ်းမိူင်းဢမ်ႇမီး။ ၼွၵ်ႈလိူဝ်သေလူတ်ႉၶိူင်ႈယဝ်ႉ ၸိူဝ်းပဵၼ်ႁူဝ်ၸၢၵ်ႈႁူဝ်ၵႃး ဢၼ်မီးၵႃႈၶၼ်ၸိူဝ်းၼႆႉၵေႃႈ လၵ်ႉမူတ်းဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 24 ၼႆႉၵေႃႈ လူတ်ႉၶိူင်ႈၵူၼ်းပိုၼ်ႉတီႈလၢႆးၶႃႈ ႁၢႆလမ်းၼိုင်ႈ တၢင်းၾၢႆႇႁွင်ႇၵၢတ်ႇ မိူဝ်ႈၽွင်းၸဝ်ႈလူတ်ႉၶိူင်ႈၵႂႃႇၸၢႆႇၵၢတ်ႇဝႃႈၼႆ။ မိူၼ်ၼႆၼင်ႇၵဝ်ႇ တီႈထုင်ႉၼွင်လႅင် ဝဵင်းပၢင်လူင်ၼႆႉၵေႃႈ ၼႂ်းၶၢဝ်းတၢင်း 2 လိူၼ်ၼႆႉ ထုၵ်ႇၵူၼ်းလၵ်ႉၶဝ်ႈယႃႉႁိူၼ်းယေး ဢမ်ႇယွမ်းသီႇလင် လႆႈသုမ်းၸွမ်းၶမ်း 1 ၵျၢပ်ႈလႄႈ ငိုၼ်းဢမ်ႇယွမ်း 10 သႅၼ်ပျႃးဝႃႈၼႆ။ ၼႂ်းလိူၼ်သႅပ်ႇထႅမ်ႇပႃႇ တင်းဢွၵ်ႇထူဝ်ႇပႃႇၼႆႉ ႁိူၼ်းယေးၵူၼ်းဝၢၼ်ႈၼွင်လႅင် ၺႃးယႃႉသၢမ်လင်၊ တီႈဝၢၼ်ႈပၢင်လႅင်ၼႆႉသမ်ႉၼိုင်ႈလင်။ ၽူႈလၵ်ႉၼႆႉ ၶဝ်လၵ်ႉၽွင်းမိူဝ်ႈၸဝ်ႈႁိူၼ်းဢွၵ်ႇၵႂႃႇတၢင်းၼွၵ်ႈ ဢမ်ႇမီးၽႂ်ပႂ်ႉႁိူၼ်းၸိူဝ်းၼႆႉ။ ၵူၼ်းပိုၼ်ႉတီႈလၢတ်ႈတီႈၽူႈတွႆႇႁွၵ်ႈဝႃႈ ငဝ်းလၢႆးဝၢၼ်ႈမိူင်းဢမ်ႇလီ ၵူၼ်းလၵ်ႉလိူင်ႇ ႁႂ်ႈၵူၼ်းၼႂ်းပွၵ်ႉၼႂ်းယွမ်ႇ ၾၢင်ႉတူဝ်ၵူၼ်းၶဝ်ႈဢွၵ်ႇဝၢၼ်ႈ၊ သင်မီးၵူၼ်းပႅၵ်ႇၼႃႈပႅၵ်ႇတႃၸိုင် ႁႂ်ႈလႆႈၸွမ်းတူၺ်းသေ ၵူၼ်းဝၢၼ်ႈတၵ်းလီပုတ်ႈၵၼ်ပႂ်ႉယၢမ်းဝႃႈၼႆ။ ပူၼ်ႉမႃးမိူဝ်ႈႁူဝ်လိူၼ်ၼႆႉၵေႃႈ ၼၢင်းယိင်းသွင်ၵေႃႉ ၺႃးၵူၼ်းႁၢႆႉဢဝ်မိတ်ႈၸမ်ႈလင် ဢၢၼ်းၸူၼ်တီႈဝၢၼ်ႈၼွင်ႁူး ဝဵင်းပၢင်လူင် လႆႈၵႂႃႇၾူၼ်းလႄႈငိုၼ်းၵမ်ႈၽွင်ႈ။ ၽူႈလၵ်ႉၵူၼ်းၸူၼ်ၸိူဝ်းၼႆႉ သိုၵ်းမၢၼ်ႈပလိၵ်ႈမၢၼ်ႈ တွၼ်ႈတီႈလႆႈသေပွၵ်ႈ။ ပၢႆလူမ်းလႅင်ႉသၢႆၵရူၼ်ႇသေ တင်းပတ်ႉထွင်းၼမ်ႉၼွင်း လုပ်ႇထူမ်ႈလွၵ်းၼႃး တီႈၸႄႈမိူင်းရၶႅင်ႇ မၢၵ်ႇၶဝ်ႈတဝ်ႈၼမ်ႉလူႉသုမ်းတႃႇ 80,000 ဢေႇၵႃႉပၢႆ သိုဝ်ႇၶၢဝ်ႇ VOA ဢွၵ်ႇဝႆႉၼင်ႇၼႆ။ ၸႄႈဝဵင်းပွၵ်ႉတေႃႇ တီႈႁဵတ်းၵၢၼ်ၽုၵ်ႇသွမ်ႈၼမ်လႄႈ ၵၢၼ်လႃႈၼမ်ႉၼမ်ၼၼ်ႉၵူၺ်း မၢၵ်ႇၶဝ်ႈတဝ်ႈၼမ်ႉလူႉၵွႆတႃႇ 10,000 ဢေႇၵႃႉပၢႆ။ ပီၼႆႉ ဢိင်ၼိူဝ်ၵႃႈၸႂ်ႉၸၢႆႇသုင် ပၢႆးမၢၵ်ႈမီးတူၵ်းသေ ၸဝ်ႈၼႃးမိူင်းရၶႅင်ႇၵမ်ႈၼမ် ဢမ်ႇပေႃးသႂ်ႇႁႅင်းၼႂ်းၵၢၼ်ၽုၵ်ႇသွမ်ႈ၊ ဢၼ်ႁဵတ်းၵၢၼ်ၽုၵ်ႇသွမ်ႈ မီးၵမ်ႈၽွင်ႈၵူၺ်းဝႃႈၼႆသေတႃႉ သမ်ႉၺႃးလူမ်းလႅင်ႉထႅင်ႈလႄႈ မၢၵ်ႇၶဝ်ႈတဝ်ႈၼမ်ႉ တႃႇၵိၼ်တႃႇၶၢႆ ၼႂ်းပီတေမႃးၼႆႉ ၵေႃႈဢမ်ႇပေႃးၵူၺ်းယဝ်ႉဝႃႈၼႆ။ ၼႂ်းၸႄႈမိူင်းရၶႅင်ႇၼႆႉ မိူဝ်ႈၶၢဝ်းႁဵတ်းၼႃး ယွၼ်ႉဢမ်ႇလႆႈၼမ်ႉၾူၼ်တဵမ် လိူဝ်ၼၼ်ႉ ၵႃႈၾုၼ်ႇလိၼ်ၶိုၼ်ႈႁႅင်းလႄႈ လႆႈယွမ်းၵၢၼ်ၽုၵ်ႇသွမ်ႈမႃး။ ယၢမ်းလဵဝ် ယွၼ်ႉၼမ်ႉၼွင်းလုပ်ႇထူမ်ႈသေ လူႉသုမ်းၵႂႃႇၼမ်ထႅင်ႈလႄႈ တႃႇၶွင်ၵိၼ်ယမ်ႉ ယၢပ်ႇၽိုတ်ႇႁႅင်းဝႆႉၼႆ ၸဝ်ႈၼႃးပိုၼ်ႉတီႈပွၵ်ႉတေႃႇလၢတ်ႈ။ ၼႂ်းၸႄႈမိူင်းရၶႅင်ႇၼႆႉ လိၼ်ၽုၵ်ႇသွမ်ႈမီး 900,000 ဢေႇၵႃႉ၊ ၵူႈပီၶဝ်ႈသၢၼ်ဢွၵ်ႇထိုင် 500 သႅၼ်တၢင်ႇပၢႆ။ ၼႂ်းပီၼႆႉ ႁႅင်းဢွၵ်ႇၸၢင်ႈယွမ်းၼမ် ၸုမ်းၸဝ်ႈၼႃးၸႄႈမိူင်းရၶႅင်ႇလၢတ်ႈ။ လုမ်းတြႃးၸႄႈတွၼ်ႈမႆႉထီႇလႃႇ တႂ်ႈသိုၵ်းမၢၼ်ႈယိုတ်းမိူင်း တႅပ်းတတ်းပၼ်တၢမ်ႇတၢႆ ၽူႈၶဝ်ႈၸုမ်း PDF ဝၼ်းတွၼ်းသွင်ၵေႃႉ ဢိၵ်ႇပႃးတၢမ်ႇၶွၵ်ႈ 200 ပီပၢႆ မိူဝ်ႈဝၼ်းထီႉ 26 လိူၼ်ဢွၵ်ႇထူဝ်ႇပႃႇၼႆႉ။ ၵူႇၸေႃႇတႅတ်ႉ ဢႃႇယု 30 ပီ ၺႃးတူတ်ႈၶွၵ်ႈ 225 ပီ၊ ထႅင်ႈသွင်ၵေႃႉတႄႉ ပဵၼ်တူတ်ႈတၢမ်ႇတၢႆ။ ၵူၼ်းၼဵၼ်းမွင်ႇ ဢႃႇယု 36 ပီၼႆႉသမ်ႉ ၺႃးတူတ်ႈၶွၵ်ႈ 95 ပီလႄႈ ထုၵ်ႇပၼ်ပႃးတၢမ်ႇတၢႆ။ သိုၵ်းမၢၼ်ႈၼႄၶဝ်ဝႃႈ ပဵၼ်ၵူၼ်းႁၢင်ႈၵၢင်မၢၵ်ႈ၊ လိူဝ်ၼၼ်ႉ ၼႄၵူၼ်းၸမ်ၸႂ်သိုၵ်းမၢၼ်ႈဝႃႈ ပဵၼ်တလၢၼ်ႇ ၽူႈၸွပ်ႇၼႆသေ တီႉၺွပ်းႁဵတ်းႁၢႆႉၶႃႈႁႅမ်တၢႆ။ ၵွပ်ႈၼႆလႄႈ ၸင်ႇပူင်တူတ်ႈၶွၵ်ႈလႄႈ တၢမ်ႇတၢႆၸိူဝ်းၼႆႉၼႆ တီႈသိုဝ်ႇ တာၶျီလိၵ်ႈ ၼိဝ်းသ် ဢေႇၵျႅၼ်ႇသီႇ ဢွၵ်ႇဝႆႉၼင်ႇၼႆ။ ၵေႃႇမသျိၼ်ႇပၢင်လိူၵ်ႈတင်ႈ UEC တႂ်ႈသိုၵ်းမၢၼ်ႈၵုမ်းၵမ် ပိုၼ်ၽၢဝ်ႇယႃႉပႃႇတီႇၵမ်ႉထႅမ်မိူင်းႁူမ်ႈတုမ် UBP ၶွင်ၸွမ်သိုၵ်းလူင်ၵဝ်ႇ တူဝ်ႇလႃႉဢုသူၺ်ႇမၢၼ်း မိူဝ်ႈဝၼ်းထီႉ 27 လိူၼ်ထူၼ်ႈ 10။ ပႃႇတီႇ UBP ၼႆႉ တႄႇၶွတ်ႇၽွတ်ႈမႃး မိူဝ်ႈပီ 2019 လိူၼ်ဢေႇပရႄႇ ဝၼ်းထီႉ 8၊ ဝၼ်းထီႉ 25 လႆႈဝႂ်ဢၼုယၢတ်ႈ ဝႂ်ၶႂၢင်ႉပဵၼ်ပႃႇတီႇၵၢၼ်မိူင်း။ ပီ 2020 ၶဝ်ႈၶႅင်ႇပၢင်လိူၵ်ႈတင်ႈ။ မိူဝ်ႈၼၼ်ႉ သူင်ႇၼေႃႇၽူႈတႅၼ်း 927 ၵေႃႉ ၶဝ်ႈၶႅင်ႇတီႈၼင်ႈၽူႈတႅၼ်းၽွင်း တီႈၸႄႈဝဵင်း 261 ဝဵင်း ၵူၺ်းၵႃႈ ဢမ်ႇဢွင်ႇပေႉသေတီႈ။ ဝၢႆးသိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်းမႃးၼႆႉ ယူႇတီႈပႃႇတီႇသေ မီးတၢင်းယၢပ်ႇၽိုတ်ႇၵူႈၾၢႆႇၾၢႆႇလႄႈ ၸင်ႇလႆႈတႅပ်းတတ်းတႃႇယႃႉပႃႇတီႇ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 10 သေ တၢင်ႇယွၼ်းၶႂၢင်ႉယႃႉတီႈ UEC ၼႆ ၾၢႆႇတၢင်းပႃႇတီႇ ပိုၼ်ၽၢဝ်ႇဝႆႉၼင်ႇၼႆ။ ၵူၼ်းၼႄၵၢင်ၸႂ် တီႈမိူင်းဢီႇရၢၼ်း ၺႃးသိုၵ်းလႄႈပလိၵ်ႈ ဢဝ်လၢႆးႁုၵ်ႉႁၢႆႉသေ ႁၢမ်ႈလႄႈ ၵူၼ်းၼႄၵၢင်ၸႂ် လူႉတၢႆထိုင် 230 ၵေႃႉပၢႆ။ ၵူၺ်းၵႃႈ ၵူၼ်းမိူင်း ဢမ်ႇၵိုတ်းဢမ်ႇထွႆသေ သိုပ်ႇၼႄၵၢင်ၸႂ် သၢၼ်ၶတ်းလူင်ပွင်ၸိုင်ႈ ဢၼ်ဢဝ်လၢႆးႁၢႆႉသေ ၵႄႈလိတ်ႈပၼ်ႁႃၼႆႉၵႂႃႇထႅင်ႈ။ သိုၵ်းလႄႈပလိၵ်ႈဢီႇရၢၼ်း တီႉၺွပ်းဢဝ်ၼၢင်းယိင်းၵူၼ်းမိူင်းၵႂႃႇၵေႃႉၼိုင်ႈ။ ဝၢႆးၼၼ်ႉ ၼၢင်းယိင်းၵေႃႉၼၼ်ႉ လူႉတၢႆပႅတ်ႈ။ လွင်ႈၼႆႉ ႁဵတ်းႁႂ်ႈၵူၼ်းမိူင်း ဢမ်ႇပေႃးၸႂ်သေ ဢွၼ်ၵၼ်လုၵ်ႉၶိုၼ်ႈၼႄၵၢင်ၸႂ်မႃး ၶၢဝ်းတၢင်း 2 လိူၼ်ယဝ်ႉ။ ပၢင်ၼႄၵၢင်ၸႂ်ၼႆႉ ပဵၼ်လွင်ႈၶဵင်ႇတႃႉယႂ်ႇလူင် တေႃႇၼႃႈၾၢႆႇၽွင်းငမ်းမိူင်းဢိတ်ႉသလၢမ်ႇတႄႉတႄႉ။ ဝၢႆးလင် ပလိၵ်ႈၽဵဝ်ႈမူၺ်ႉ ၵူၼ်းၼႄၵၢင်ၸႂ် လူႉတၢႆၵႂႃႇ 230 ပၢႆၼႆယဝ်ႉ။ မိူဝ်ႈဝၼ်းထီႉ 26 လိူၼ်ဢွၵ်ႇထူဝ်ႇပႃႇၼႆႉ ပၢင်ၼႄၵၢင်ၸႂ် ယိင်ႈၶႅၼ်းႁၢဝ်ႈႁႅင်းမႃးလိူဝ်ၵဝ်ႇ။ ၸုမ်းသူၼ်လႆႈၵူၼ်းဢီႇရၢၼ်း IHR လၢတ်ႈဝႃႈ ဢၼ်တၢႆၵႂႃႇ 200 ပၢႆၼႆႉ လုၵ်ႈဢွၼ်ႇပႃး 29 ၵေႃႉ ဝႃႈၼႆ။ ၽူႈမၢၵ်ႈမီးမၢႆၼိုင်ႈ ၼႂ်းလုမ်ႈၾႃႉ ဢီးလွၼ်း မၢတ်ႉသ် သိုဝ်ႉဢဝ် ထဝိတ်ႉတိူဝ်ႇ သိုဝ်ႇတူင်ႇဝူင်း ၼႂ်းၵႃႈၶၼ်ငိုၼ်းဢမေႇရိၵၢၼ်ႇ တေႃႇလႃႇ 44 ပီႇလီႇယၼ်ႇယဝ်ႉၼႆ ၸဝ်ႈၵၢၼ်မၢၵ်ႈမီးယႂ်ႇၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇ BBC။ ဝၢႆး ဢီးလွၼ်း မၢတ်ႉသ် ပဵၼ်ၸဝ်ႈၶွင် ထဝိတ်ႉတိူဝ်ႇယဝ်ႉ ဝၼ်းထီႉ 27 လိူၼ်ထူၼ်ႈ 10 မိူဝ်ႈဝႃးၼႆႉ ပူတ်းဢွၵ်ႇ ၽူႈမီးၸၼ်ႉသုင်သုတ်းလႄႈ ၽူႈၵုမ်းငိုၼ်းၼႂ်းၸုမ်းယဝ်ႉ ဝႃႈၼႆ။ လွင်ႈသိုဝ်ႉဢဝ် ထဝိတ်ႉတိူဝ်ႇၼႆႉ ပဵၼ်တႃႇၵမ်ႉၸွႆႈၵူၼ်းလႄႈ ပဵၼ်တႃႇမီးမႃးၼႃႈတီႈ တီၸီႇတႃႇ ၵဵဝ်ႇၵပ်းပႃးလွင်ႈၵူၼ်းမိူင်းတင်းၼမ် ၼႂ်းတူင်ႇဝူင်းၵၢပ်ႈပၢၼ်ၶိုတ်းၵၢပ်ႈမႃးၼႆႉၼႆ ဢီးလွၼ်း မၢတ်ႉသ် လၢတ်ႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ သိုပ်ႇပွႆႇသဵင်ပၼ်ဝႆႉယူႇၶႃႈဢေႃႈ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈသိုပ်ႇငိၼ်းထွမ်ႇၶၢဝ်ႇလွင်ႈ ၵူၼ်းပၢႆႈၽေးသိုၵ်း ဝဵင်းၵျွၵ်ႉမႄး မႆႈၸႂ်တႃႇပွၵ်ႈၶိုၼ်းႁိူၼ်း ၽွင်းဝၢၼ်ႈမိူင်းသုၵ်ႉယုင်ႈၼႆၼၼ်ႉၶႃႈဢေႃႈ။ ၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆႉ ပၢင်တိုၵ်းယဵၼ်ဝႆႉသေတႃႉ မီးၸုမ်းယိပ်းၵွင်ႈၵၢင်ႇတူင်ႉၼိုင်ၵႂႃႇမႃးၼမ်။ ၵူၼ်းပၢႆႈၽေးသိုၵ်းၵမ်ႈၼမ် ပႆႇႁတ်းပွၵ်ႈၶိုၼ်းႁိူၼ်းယေး။ မၢင်ၵေႃႉမႆႈၸႂ် ၵူဝ်မီးမၢၵ်ႇမႅင်းၾင်လိၼ်ဝႆႉ ဢမ်ႇၸၢင်ႈၵႂႃႇႁဵတ်းၵၢၼ် မႆႈၸႂ်လွင်ႈႁူမ်ႇလူမ်ႈ။ ၾၢႆႇၼိုင်ႈ တပ်ႉသိုၵ်းမၢၼ်ႈယိုတ်းမိူင်းသမ်ႉ ၸီႉသင်ႇဝႆႉဝႃႈ ႁႂ်ႈၵူၼ်းပၢႆႈၽေးသိုၵ်းတင်းသဵင်ႈ ပွၵ်ႈၶိုၼ်းတီႈယူႇၵဝ်ႇ ၼႂ်းလိူၼ်ဢွၵ်ႇထူဝ်ႇပႃႇၼႆႉသဵင်ႈၼႆလႄႈ ၵူၼ်းပၢႆႈၽေးသိုၵ်းမႆႈၸႂ် ၵူဝ်တၢင်းၵိၼ်တၢင်းယမ်ႉဢမ်ႇၵုမ်ႇထူၼ်ႈ မႆႈၸႂ်ပႃးတီႈယူႇတၼ်းသဝ်း ၵူဝ်ဢမ်ႇမီးလွင်ႈလွတ်ႈၽေး။ ၵဵဝ်ႇၵပ်းလွင်ႈၼႆႉ သေႃးသိုဝ်ႉ လႆႈၵပ်းသိုပ်ႇတွင်ႈထၢမ်ဝႆႉ တင်းပီႈၼွင်ႉပၢႆႈၽေးသိုၵ်း လႄႈ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း ဝဵင်းၵျွၵ်ႉမႄးသေ ႁၢႆးငၢၼ်းဝႆႉၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ သိုၵ်းမၢၼ်ႈယိုတ်းမိူင်း ၸီႉသင်ႇႁႂ်ႈၵူၼ်းပၢႆႈၽေးသိုၵ်း ပွၵ်ႈၶိုၼ်းႁိူၼ်း တေႃႇထိုင်လိူၼ်ဢွၵ်ႇထူဝ်ႇပႃႇသဵင်ႈၼႆႉ။ လွင်ႈၼႆႉ ႁဵတ်းႁႂ်ႈၵူၼ်းပၢႆႈၽေးၶဝ်မႆႈၸႂ် သင်ပွၵ်ႈၶိုၼ်းႁိူၼ်းၸိုင် ၵူဝ်ဢမ်ႇမီးၶဝ်ႈၼမ်ႉတၢင်းၵိၼ်လႄႈ တီႈယူႇတၼ်းသဝ်းၼႆၶႃႈ။ တေလႆႈဝႃႈ မႆႈၸႂ်တႄႉတႄႉၼေႃႈၶႃႈ။ ႁဵတ်းၼၼ်ၼႆ ပေႃးဝႃႈပိူၼ်ႈဢိုတ်းၼႆၵေႃႈ ယူႇတီႈသဝ်းၵေႃႈ ယၢပ်ႇၽိုတ်ႇ၊ လွင်ႈၵိၼ်လွင်ႈယမ်ႉၵေႃႈ ယၢပ်ႇၽိုတ်ႇ၊ ၶၼ်ၶုၼ်ႇၶၼ်သိင်ၵေႃႈ ၶိုၼ်ႈၼႆ တီႈႁူဝ်ၵေႃႈယၢပ်ႇၽိုတ်ႇယူႇၼႆ သမ်ႉမီးဝႃႈ ၶူဝ်ႇဝိတ်ႉၶိုၼ်ႈပေႃႇၼႆႁႄႉၵေႃႈ မၼ်းလႆႈၵူဝ်လၢႆလွင်ႈၼၼ်ႉၶႃႈၼႃႇ။ ၼႂ်းဝၼ်းလႆႈဝူၼ်ႉၵူႈလွင်ႈလွင်ႈၶႃႈ။ တႃႇတေယူႇတီႈသဝ်းၸိူဝ်းၼႆႉ တေၵႂႃႇယူႇတီႈလႂ် တေၶၢႆႉတီႈလႂ် ၸိူဝ်းၼႆႉ မႆႈၸႂ်ၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ယူႇတီႈၽၢႆႇၽူႈၸွႆႈထႅမ်လႄႈ ၵူၼ်းပၢႆႈၽေးသိုၵ်းၶဝ်တႄႉ ဢုပ်ႇဢူဝ်းၵၼ်သေ တေတုၵ်းယွၼ်းႁႂ်ႈလႆႈပွၵ်ႈၶိုၼ်းႁိူၼ်း ၼႂ်းပီၼႃႈၼႆႉၼႆၶႃႈ။ ၶႃႈၶဝ်တႄႉ လၢတ်ႈၵၼ်ဝႆႉယူႇ၊ ၶဝ်တေၶိုၼ်းမႄးႁွင်ႉၸူးၵၼ်ႁေ တေၶိုၼ်းမႄးဢွၵ်ႇၶေႃႈတႅပ်းတတ်း တင်းႁဝ်းထႅင်ႈၼိုင်ႈဢၼ်။ ၼႂ်းၸိူဝ်းႁဝ်းပဵၼ်ၸုမ်းတၢင်တူဝ်ၵူႈဝၢၼ်ႈၼႆႉ တေၶိုၼ်းမႄးၸူးၵၼ်ႁေ တေၶိုၼ်းဢွၵ်ႇၶေႃႈတႅပ်းတတ်းႁေ ၼႂ်းဢၼ်လႆႈမႃးၶေႃႈတႅပ်းတတ်းၼၼ်ႉ ၸွင်ႇတေတၢင်ႇပၼ်တီႈႁူဝ်ပဝ်ႈၵေႃလိၵ်ႈလၢႆးလႄႈ ႁူဝ်ပဝ်ႈၵေႃလိၵ်ႈလၢႆး ၸွင်ႇတေၶိုၼ်းသိုပ်ႇတၢင်ႇပၼ်ၵႂႃႇတၢင်းၼိူဝ်ႁေၼႆၶႃႈဢေႃႈ။ ၵူၼ်းပၢႆႈၽေးသိုၵ်း ဢၼ်မႃးသွၼ်ႈဝႆႉတီႈၼႂ်းၸႄႈဝဵင်းၵျွၵ်ႉမႄးၼႆႉ တေႃႇထိုင်မိူဝ်ႈလဵဝ် တိုၵ်ႉၵိုတ်း 5000 ပၢႆ မိူၼ်ၼင်ႇတီႈမိူင်းတၢင်ႉ မိူင်းငေႃႉ တီႈႁူင်းႁေႃၵေႃလိၵ်ႈလၢႆးလႄႈ ၽိင်ႈငႄႈတႆး မၢင်ၸိူဝ်းမႃးၶၢတ်ႈႁိူၼ်းၼႂ်းဝဵင်းၸိူဝ်းၼႆႉၵေႃႈ မီးတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈပႃႈၼႃႉဢႃႁဝ်း ၵူႈၵေႃႉၵူႈၵူၼ်း။ ၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ မၼ်းယုင်ႈယၢင်ႈဢူၼ်ၵဝ်း ဢမ်ႇၼိမ်ဢမ်ႇသဝ်း လႆႈၵူဝ်ႁႄ ၾၢင်ႉယူႇၾၢင်ႉၵိၼ်ယူႇ ၵူႈဝၼ်းၶမ်ႈ ၵူႈႁိူၼ်းယေး ၸဵမ်ဝၢၼ်ႈၼွၵ်ႈၼႃးပၢင်ႇ ပႃးၸဵမ်ၼႂ်းဝဵင်းယႂ်ႇဝဵင်းလူင်။ ယၢမ်းလဵဝ် မၢၵ်ႇၵႆႉတႅၵ်ႇၸွမ်းၵၢင်တၢင်း ႁိမ်းသီႇယႅၵ်ႈၾႆးလႅင် တီႈမီးပွမ်ႉယၢမ်း မႃးတေႃႇပီႇၵႄႇ ႁိမ်းႁူင်းပလိၵ်ႈမၢၼ်ႈ တီႈမီးဢၼ်ၵဵဝ်ႇၶွင်ႈၵၼ်တင်းသိုၵ်းယိုတ်းမိူင်း တီႈၵၢတ်ႇၸိူဝ်းၼႆႉလႄႈ သင်ဝႃႈႁၼ်မႅၼ်ႈထူင်လမ် ထူင်ယုၵ်းယၢၵ်ႈ ဢမ်ႇၼၼ် ႁေႃႇဢၼ်ပႅၵ်ႇလၢၵ်ႇ လၢၵ်ႇလၢႆးၼၼ်ႉ ယႃႇပေၶဝ်ႈၸမ် ယႃႇပေၵႂႃႇယိပ်းလႃးလႃး။ ၶတ်းၸႂ်ယူႇႁၢင်ႇၵႆ ဢမ်ႇၼၼ် ၵႂႃႇၸူးတီႈလုမ်းၽွင်းငမ်းၼႂ်းပွၵ်ႉယွမ်ႇ ဢမ်ႇၼၼ် ႁွင်ႈၵၢၼ်ၾၢႆႇႁူမ်ႇလူမ်ႈသေ ပွင်ႇၶၢဝ်ႇပၼ် ႁႂ်ႈၸဝ်ႈၼႃႈတီႈမႃးၸွႆႈဢဝ် ၸွႆႈၽဵဝ်ႈပၼ်။ ၽွင်းပိူၼ်ႈၽဵဝ်ႈၼၼ်ႉၵေႃႈ ယႃႇၵႂႃႇယူႇၸမ် ၵူဝ်ၺႃးၸၢၵ်ႈမၢၵ်ႇ မၢတ်ႇၸဵပ်းၸွမ်း။ လူၺ်ႈတၢင်းမႆႈဢူၵ်းမႆႈၸႂ်ယႂ်ႇၼမ်သေ ၸုမ်းၶၢဝ်ႇၽူႈတွႆႇႁွၵ်ႈ တူၵ်းတၵ်ႉပၼ်ၾၢင်ႉမႃးၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႄႇလ်တီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉၶဝ်တေလႆႈသိုပ်ႇငိၼ်းထွမ်ႇ ၼႂ်းမိူင်းတႆးလၢႆၸႄႈဝဵင်း ၵူၼ်းဢမ်ႇႁူႉၾၢႆႇ ထၢမ်တႃးသီႁိူၼ်းသေ လႅၼ်ဢဝ်ငိုၼ်းၸဝ်ႈႁိူၼ်းၵႂႃႇတင်းၼမ်ၼႆၼၼ်ႉၶႃႈဢေႃႈ။ ဝၢႆးသိုၵ်းမၢၼ်ႈယိုတ်းမိူင်း ၼႂ်းမိူင်းတႆးလၢႆလၢႆၸႄႈဝဵင်း မီးၵူၼ်းလွၵ်ႇလႅၼ်ၵိၼ်ၵူၼ်းမိူင်း သုမ်းငိုၼ်းတွင်းၸွမ်းတင်းၼမ်တင်းလၢႆ။ ၽွင်းၵၢၼ်မၢၵ်ႈမီးဢမ်ႇပဵၼ်ၵၢၼ် ႁႃငိုၼ်းတွင်းယၢပ်ႇၽိုတ်ႇၼႆႉ ၵူၼ်းပႅတ်ႉၵူၼ်းလႅၼ်လိူင်ႇၼမ်လႄႈ ၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇ။ ၼႂ်းလိူၼ်ၼႆႉ မီးၵူၼ်းဢမ်ႇႁူႉၾၢႆႇၼႄၶေႃႈဢၢင်ႈဝႃႈ တႃးသီႁိူၼ်းပၼ်ၼႆသေ ယွၼ်းဢဝ်ငိုၼ်းတင်းၼမ် ၸဝ်ႈႁိူၼ်းသုမ်းၸွမ်းတင်းၼမ်တင်းလၢႆ။ ၵဵဝ်ႇၵပ်းလွင်ႈၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ တႄႇၵၢင်ပီၼႆႉမႃး ၼႂ်းၸႄႈမိူင်းတႆးလၢႆလၢႆၸႄႈဝဵင်း လႆႈႁၼ်ၸုမ်းဢမ်ႇႁူႉၾၢႆႇ ၼႄၶေႃႈဢၢင်ႈဝႃႈ တႃးသီႁိူၼ်း ႁဵတ်းလွင်ႈမူတ်းသႂ်ႁွင်ႈၽၢႆႇ သိတ်ႉယႃႈၶႃႈမူင်ႈမႅင်းၼႆသေ လႅၼ်ၵိၼ်ၵူၼ်းမိူင်းပိုၼ်ႉတီႈ။ တီႈဝၢၼ်ႈပုင်ႇ ဝဵင်းမိူင်းယႆ ၸႄႈတွၼ်ႈလႃႈသဵဝ်ႈ မိူင်းတႆးပွတ်းႁွင်ႇၼႆႉ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 10 ပူၼ်ႉမႃးၼႆႉၵေႃႈ မီးၵူၼ်းဢမ်ႇႁူႉၾၢႆႇလၢႆလၢႆၵေႃႉ မႃးထၢမ်တႃးသီႁိူၼ်းသေ လႅၼ်ဢဝ်ငိုၼ်းၸဝ်ႈႁိူၼ်းၵႂႃႇ 200,000 ပျႃးၼႆ ၵူၼ်းမိူင်းပိုၼ်ႉတီႈမိူင်းယႆ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ ထၢမ်ၸဝ်ႈႁိူၼ်းဝႃႈ ၵဝ်ၶႂ်ႈသိတ်ႉ ဢမ်ႇၶႂ်ႈသိတ်ႉၼႆ ၵေႃႈမႅၼ်ႈလၢႆၸိူင်ႉၼႆ ယူႇတီႈပႃႉၵေႃႈ ယင်းၸိူင်ႉဝႃႈ ၶဝ်မီးလုၵ်ႈၸုမ်းၼၼ်ႉၼေႃႈ တေမီးမွၵ်ႈႁႃႈၵေႃႉႁူၵ်းၵေႃႉၼႆ ၶဝ်ၶီႇလူတ်ႉၸိူင်ႉၼႆၼေႃႈ။ ၵူႈၵေႃႉ သွင်ၽၢႆႇလုၵ်ႈလၢၼ်ၶဝ်ၵၼ်ၼၼ်ႉၵေႃႈ ဢၼ်ၼႃႇၵေႃႉၼိုင်ႈ သမ်ႉပေႃးယိုၼ်ႈၽၢင်ႁႅၼ်း ဢီႈယႃႈၵႃႈတေသိတ်ႉ ၼႃႈၵေႃႈ မႂ်ႇယဝ်ႉ ၸွင်ႇႁူႉ ၼႃႈမႂ်ႇႁူႉ ၶၢႆႁူႉလၢႆ ၶဝ်ၼႃႈမႂ်ႇတႅပ်းတတ်းသိၼ်ၸႂ်ဝႃႈ တေသိတ်ႉဢမ်ႇသိတ်ႉၼႆၼႃႇၵေႃႈ ဢၼ်ၼႃႇၵေႃႈ မိူဝ်ႈသိတ်ႉယဝ်ႉ မိူဝ်ႈၼႆႉၵေႃႈ မိူဝ်ႈသိတ်ႉယဝ်ႉၵေႃႈ ၸဝ်ႈႁိူၼ်းၼႆႉၵေႃႈ မိူၼ်ၸိူင်ႉဝႃႈ ဢဝ်မိူင်းလူင်ဢႃႈ ပဵၼ်ၵမ်းၼႆႉၵေႃႈ ၽိူဝ်ႇဝႃႈ သိတ်ႉယဝ်ႉၼႆၵေႃႈ ၶဝ်တေယွၼ်းမႃး ၵႃႈမိုဝ်း 250,000 ၼႆႉ ၵေႃႈမႄႈၸဝ်ႈႁိူၼ်း တုမ်ႉပၼ် 250,000 ၼႆႉၵေႃႈ ၶဝ်ယင်းမီး 200,000 ၼႆႉၵေႃႈ ၶဝ်တေပၼ် 200,000 ၵူၺ်းၼႆႉ။ ၸုမ်းတႃးသီႁိူၼ်းၼႆႉ ဢဵၼ်ႁႅင်းမီးမွၵ်ႈႁႃႈထိုင်ႁူၵ်းၵေႃႉ ပဵၼ်ၵူၼ်းတီႈလႂ်ယူႇတီႈလႂ် ဢမ်ႇလႆႈႁူႉၸွမ်း။ လိူဝ်ၼၼ်ႉ ၼမ်ႉယႃႈတႃးသီႁိူၼ်း ဢၼ်ၵူၼ်းဢမ်ႇႁူႉၾၢႆႇမႃးတႃးပၼ်ၵႂႃႇၼႆႉၵေႃႈ ဢမ်ႇႁူႉဝႃႈပဵၼ်ယႃႈယႃၸိူင်ႉႁိုဝ်ၼႆလႄႈ ယူႇတီႈၵူၼ်းဝၢၼ်ႈတႄႉ မႆႈၸႂ်ၵေႃႈ တုမ်ႉတိူဝ်ႉပႃးပၢႆးယူႇလီၼႆ ၵူၼ်းပိုၼ်ႉတီႈသိုပ်ႇလၢတ်ႈၼင်ႇၼႆ။ ၵေႃႈမၼ်းၵေႃႈလီမႆႈၸႂ် လီမႆႈၸႂ် ၸိူင်ႉမိူၼ်ၸိူင်ႉၵူၼ်းဝၢၼ်ႈၼွၵ်ႈၼႃးပၢင်ႁဝ်းၶႃႈ သမ်ႉဢမ်ႇၶိုတ်းတၼ်းၶၢဝ်ႇငၢဝ်းၼၼ်ႉၼႃႇၼေႃႈ။ မၢင်တီႈမၢင်တၢင်းၶႃႈ မၼ်းတေဢၼ်မီးလႅၼ်းၾူၼ်းႁႃႉၼႆႉၼႃႇၶႃႈ ဝႃႈလႅၼ်းၾူၼ်းၼႆႉ ၶဝ်ၶိုတ်းတၼ်းၵေႃႈ ဢမ်ႇတၼ်းတူၺ်းၸိူင်ႉၼႆၼႆႉ ပိူၼ်ႈပဵၼ်ႁၢင်ႈမီးႁၢင်ႈၵေႃႈ ဢမ်ႇႁူႉၼၼ်ႉၶႃႈၼႃႇၼေႃႈ။ ႁႂ်ႈလိုဝ်ႈၶဝ်မႃးႁဵတ်းၼႆယဝ်ႉၼႆ ၵမ်းလင်မႃး ပိုၼ်းလင်မၼ်းမႃးၼႆႉ ႁဝ်းဢမ်ႇႁူႉဝႃႈ ၶဝ်တေမီးဢီႈသင်ထႅင်ႈၼၼ်ႉၶႃႈၼႃႇၼေႃႈ။ ပဵၼ်ၼၼ်ၵေႃႈ တုမ်ႉတိူဝ်ႉပႃး ပေႃးႁဝ်းမႃးတူၺ်းတီႈယႃႈယႃၼႆႉၼႆႉ မၼ်းၵႂၢင်ႈတုမ်ႉတိူဝ်ႉပႃး ပၢႆးယူႇထိုင်ၽွင်ႈၼၼ်ႉၶႃႈၼႃႇၼႆႉ။ ဝၢႆးသိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်းမႃး ၶၢဝ်းတၢင်းၸမ် 2 ပီၼႆႉ ၵၢၼ်မိူင်းသုၵ်ႉယုင်ႈ ၵူၼ်းဢမ်ႇႁူဝ်ဢမ်ႇႁၢင်ၵေႃႈမီးမႃးၼမ်။ ဢၼ်ၵူၼ်းဢမ်ႇႁူႉၾၢႆႇမႃးထၢမ်တႃးသီႁိူၼ်းၼႆႉ ဢမ်ႇၵႃးတီႈဝဵင်းမိူင်းယႆၵူၺ်း မိူၼ်ၸိူင်ႉၼင်ႇတီႈၸႄႈဝဵင်းၵျွၵ်ႉမႄး ၵူတ်ႉၶၢႆ သႅၼ်ဝီ ဢွင်ႇပၢၼ်းၸိူဝ်းၼႆႉၵေႃႈ မီးၵူၼ်းမႃးထၢမ်တႃးသီပၼ်ႁိူၼ်းသေ လႅၼ်ၵိၼ်ငိုၼ်းၸဝ်ႈႁိူၼ်း။ သိုပ်ႇသေၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၼႂ်းမိူင်းတႆးလၢႆၸႄႈဝဵင်း ၵူၼ်းဢမ်ႇႁူႉၾၢႆႇ ထၢမ်တႃးသီႁိူၼ်းသေ လႅၼ်ဢဝ်ငိုၼ်းၸဝ်ႈႁိူၼ်းၼမ်။ လွင်ႈၼႄၵၢင်ၸႂ် တီႈမိူင်းဢီႇရၢၼ်ႇ ၵူၼ်းလူႉတၢႆမီးထိုင် 230 ပၢႆ။ လုမ်းတြႃးမဵၵ်ႉထီႇလႃႇ တမ်းတၢမ်ႇတၢႆတင်းတၢမ်ႇၶွၵ်ႈ ၽူႈၶဝ်ႈၸုမ်း PDF ဝၢမ်းတူၼ်းသွင်ၵေႃႉ။ ၶႃႈ ၶၢဝ်ႇမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈသေၵမ်း။ မႂ်ႇသုင်ၶႃႈ။